မႂ်ႇသုင်ၶႃႈ မႂ်ႇသုင် ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶႃႈ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈ တီႈၶဝ်ႈမႃးတူၺ်းဝီႇတီႇဢူဝ်ႇၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈ ၼႂ်းလၢႆးၵၢၼ် တီႈၶျွင်ႈယူႇထုပ်ႉၶႃႈ ၵႅဝ်ႈၸႂ်ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈမႃးႁူပ်ႉမႃးထူပ်းၵၼ် ၼႂ်းတွၼ်ႈလၢႆးၵၢၼ် တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ ဢဝ်မႃးလၢတ်ႈၼႄ ၽၢၵ်ႇတွၼ်ႈပၼ်ၵၼ်ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေမႃးလၢတ်ႈၼႄ ၵဵဝ်ႇၵပ်းလွင်ႈ ဝႂ်ၸၢမ်းၵၢမ်ႇၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်ဝႂ်ၸွႆႈထႅမ်ၵေႃႈၸႂ်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်လွင်ႈ ၵၢၼ်ၸွႆႈထႅမ်ၸိူဝ်ႉၸၢတ်ႈၶႃႈၼေႃႈ။ တွၼ်ႈတႃႇတေၵႂႃႇၸွႆႈထႅမ် ႁူင်းႁဵၼ်းၸိူဝ်ႉၸၢတ်ႈ တီႈၵွင်းမုင်ႈမိူင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တၢင်းမုၵ်ႉၸုမ်းၼၢင်းယိင်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ႁဵတ်းဢွၵ်ႇဝႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇလႆႈမႃးႁူပ်ႉမႃးထူပ်းၵၼ်ႁိုင်ယဝ်ႉၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉတႃးထူပ်းၸွမ်းၶႃႈၼႆႉၶႃႈၼေႃႈ။ ဢိင်ၼိူဝ်လွင်ႈတၢင်းၼႃႈၵၢၼ် ၵူႈၸိူဝ်ႉၵူႈမဵဝ်းသေၵေႃႈ ဢမ်ႇပေႃးတၼ်းလီၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မီးၶၢဝ်းယၢမ်းတၼ်းၼႆၵေႃႈ တေမႃးမွၵ်ႇလၢတ်ႈပၼ်ၵၼ်ယူႇၼႆႉၶႃႈၼေႃႈ။ ဢဝ်တၢင်းႁူႉတၢင်းႁၼ် မႃးလၢတ်ႈၼႄပၼ်ၵၼ်ၼႆႉၶႃႈၼေႃႈ။ တၢင်းႁူႉတၢင်းႁၼ်ၼၼ်ႉၵေႃႈ ပေႃးဝႃႈႁဝ်းၶႃႈမီးၼႆၵေႃႈ ဢဝ်မႃးလၢတ်ႈၼႄပၼ်ၵၼ်ၶႃႈၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၶႃႈၼေႃႈ။ ႁူႉၵေႃႈဢိတ်းၵေႃႈဢွတ်းၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၶႅၼ်ႇၼႃႇမေႃၼႃႇတႄႉၵေႃႈ ဢမ်ႇၸႂ်ႈၵၼ်ၼႆႉၶႃႈၼေႃႈ။ ဢဝ်လွင်ႈတၢင်းႁူႉတၢင်းႁၼ် ဢိတ်းဢွတ်း မႃးၽၢၵ်ႇတွၼ်ႈပၼ်ၵၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶႂ်ႈတိတ်းတၢမ်းပၼ်ႁႅင်းၼႆၵေႃႈ ပၼ်ႁႅင်းၶႃႈလႆႈတီႈ ၽဵတ်ႉၾဵတ်ႉပုၵ်ႉၶႃႈၵေႃႈလႆႈၼႆႉၶႃႈၼေႃႈ။ မီးၸိုဝ်ႈဝႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ တီႈတႅမ်ႈဝႆႉယူႇတၢင်းၼိူဝ်ၼႆႉၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပၼ်ဢဵၼ်ပၼ်ႁႅင်းလႆႈတီႈၶျွင်ႈယူႇထုပ်ႉၶႃႈၵေႃႈလႆႈၼႆႉၶႃႈၼေႃႈ။ တီႈၶျွင်ႈယူႇထုပ်ႉၶႃႈၵေႃႈ ၵႅဝ်ႈၸႂ်ၼႆႉၶႃႈၼေႃႈ။ ၵႂႃႇပၼ်ႁႅင်းတီႈၼၼ်ႈၵေႃႈလႆႈၼႆႉၶႃႈၼေႃႈ။ ဝႂ်ၸၢမ်းၵၢမ်ႇ ဢမ်ႇၼၼ်ၵေႃႈ ႁွင်ႉဝႃႈ ဝႂ်ၸွႆႈၼႆႉ ဝႂ်ၸွႆႈထႅမ်ၼႆႉၶႃႈၼေႃႈ။ ဝႂ်ၸၢမ်းၵၢမ်ႇဢၼ်ၼႆႉ ပေႃးဝႃႈၶၢႆလႆႈၵႂႃႇယဝ်ႉၼႆၵေႃႈ ငိုၼ်းၼၼ်ႉ တေဢဝ်ၵႂႃႇၸွႆႈထႅမ်ၼႆႉၶႃႈၼေႃႈ။ တေဢဝ်ၵႂႃႇၸွႆႈထႅမ် ၸႂ်ႉၸၢႆႇ တွၼ်ႈတႃႇႁဵတ်းသၢင်ႈ ႁူင်းႁဵၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၶႃႈၼေႃႈ။ တီႈၵွင်းမုင်ႈမိူင်းၼႆႉၶႃႈၼေႃႈ။ ပီႈၼွင်ႉၶႃႈ လၢႆလၢႆတီႈလၢႆလၢႆတၢင်းၵေႃႈ ၸၢင်ႈယၢမ်ႈၵႂႃႇၵေႃႈ တေႁူႉၵၼ်ယူႇၼႆႉၶႃႈၼေႃႈ။ ၵွင်းမုင်ႈမိူင်းၵေႃႈ တေပဵၼ် တၢင်းလႅၼ်လိၼ်တႆးထႆးၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပႆႇလႆႈသိုဝ်ႉၼႆၵေႃႈ ပီႈၼွင်ႉၶႃႈ ၵႂႃႇသိုဝ်ႉပၼ်ႁႅင်းလႆႈတီႈ မုၵ်ႉၸုမ်းၼၢင်းယိင်းတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၶႃႈၼေႃႈ။ ၼႂ်းၵဵင်းမႆႇၼႆႉၵေႃႈ တေၶၢႆဝႆႉလၢႆတီႈလၢႆလၢႆတၢင်းယူႇၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၵပ်းသိုပ်ႇတိတ်းတေႃႇ ၵႂႃႇသိုဝ်ႉလႆႈၼႆႉၶႃႈၼေႃႈ။ ပဵၼ်ဝႂ် တေပဵၼ်ၸိူင်ႉၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈ။ ၶႃႈၵေႃႈ လႆႈသိုဝ်ႉဝႆႉယူႇသၢမ်ဝႂ်ၼႆႉၶႃႈၼေႃႈ။ လႆႈၸွႆႈထႅမ် လႆႈသိုဝ်ႉဝႆႉယူႇသၢမ်ဝႂ်ၼႆႉၶႃႈ။ ၼိုင်ႈဝႂ် 100 ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၵႂႃႇသိုဝ်ႉပၼ်ႁႅင်း ၶႂ်ႈၸွႆႈထႅမ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ သိုဝ်ႉယဝ်ႉၼႆၵေႃႈ ၵဵပ်းဝႆႉလီလီၶႃႈၼေႃႈ။ ႁဝ်းၶႃႈ ဢမ်ႇႁူႉလႆႈၶႃႈၼေႃႈ။ ႁဝ်းၶႃႈ ယူႇၸၢင်ႈပဵၼ်ၽူႈၵၢမ်ႇလီၼႆၶႃႈၼေႃႈ။ လႆႈသူးရၢင်းဝၼ်းယႂ်ႇၼႆၶႃႈၼေႃႈ။ သူးရၢင်းဝၼ်းၼၼ်ႉၵေႃႈ တေမီး 19 မဵဝ်းၼႆၶႃႈၼေႃႈ။ မီးယူႇ 19 မဵဝ်းၼႆႉ ပေႃးၶႃႈၵၢမ်ႇလီၼႆၵေႃႈ ဢမ်ႇၸၢင်ႈဝႃႈလႆႈ ၸၢင်ႈပဵၼ်ႁဝ်းၶႃႈယူႇၵေႃႉၼိုင်ႈၼႆၶႃႈၼေႃႈ။ ၼႂ်း 19 ၼၼ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဝႂ်ၸၢမ်းၵၢမ်ႇၼႆႉ ဢမ်ႇၸႂ်ႈဝႃႈ ၶၢႆၼႂ်းမိူင်းထႆးၵူၺ်းၼႆၶႃႈၼေႃႈ။ ၼႂ်းမိူင်းတႆးၵေႃႈ ၶၢႆပႃးၼႆၶႃႈ။ ၽူႈၸၢမ်းၵၢမ်ႇ ၽူႈၵၢမ်ႇလီၼႆႉ တေပဵၼ်ၽႂ် တေယူႇတၢင်းလႂ်ၼႆၵေႃႈ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းထီႉ 7 ၼႆၶႃႈၼေႃႈ။ ၶၢဝ်းယၢမ်းတဵင်ႈဝၼ်းၼၼ်ႉ တေပိုတ်ႇၽုၺ်ႇ တူၺ်းၽူႈၸၢမ်းၵၢမ်ႇဝႃႈ တေပဵၼ်ၽႂ်ၼႆၶႃႈၼေႃႈ။ ၼႂ်းဝႂ်ၼၼ်ႉၵေႃႈ တေမီးၸိုဝ်ႈႁဝ်းၶႃႈၼႆၶႃႈၼေႃႈ။ ၽၢႆႇၸဝ်ႈၼႃႈတီႈ ၵူၼ်းတီႈမႃးၶၢႆၼႆၶႃႈၼေႃႈ တေတႅမ်ႈၸိုဝ်ႈႁဝ်းၶႃႈဝႆႉၼႆၶႃႈၼေႃႈ။ ယဝ်ႉၵေႃႈ တေတႅမ်ႈဝႆႉတီႈယူႇ ပိူဝ်းထူဝ်း မၢႆၾူင်းႁဝ်းၶႃႈပႃးၼႆၶႃႈၼေႃႈ။ ယဝ်ႉၵေႃႈ တေမီးပႃး ၸိုဝ်ႈၵူၼ်းၶၢႆၼႆၶႃႈၼေႃႈ။ ဝႂ်ၼႆႉၼႆႉ တေယူႇဝႆႉတီႈႁဝ်းၶႃႈဝႂ်ၼိုင်ႈ၊ ယဝ်ႉၵေႃႈ တေယူႇဝႆႉတီႈ ၸဝ်ႈၼႃႈတီႈပုၼ်ႈၽွၼ်းၶႃႈၼေႃႈ၊ တီႈႁပ်ႉၼႃႈတီႈႁဵတ်းဝႂ်ဢၼ်ၼႆႉဢွၵ်ႇၵၼ်ၶႃႈၼေႃႈ၊ ဝႂ်ၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပိုတ်ႇၽုၺ်ႇမႃးၼႆၵေႃႈ ပေႃးၶႃႈပဵၼ်ၽူႈၵၢမ်ႇလီၵေႃႈ ပိူၼ်ႈတေထူဝ်းမႃးႁႃႁဝ်းၶႃႈၼၼ်ႉၼေႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈႁပ်ႉ ၵႂႃႇႁပ်ႉသူးရၢင်းဝၼ်းၶႃႈၼေႃႈ။ ပေႃးဝႃႈ ယူႇၼႂ်းပၢင်ပွႆးတႄႉၵေႃႈ ႁပ်ႉလႆႈတီႈၼၼ်ႈၵမ်းလဵဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇလႆႈယူႇၼႂ်းပၢင်ပွႆးၼႆၵေႃႈ ၽၢႆႇၸဝ်ႈၼႃႈတီႈပုၼ်ႈၽွၼ်း တေထူဝ်းႁႃ တေတိတ်းတေႃႇႁႃၼၼ်ႉၶႃႈၼေႃႈ။ ယဝ်ႉၵေႃႈ တေဢဝ်သူးရၢင်းဝၼ်း ၵႂႃႇမွပ်ႈဢၢပ်ႈပၼ်ၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းပၵ်းပိူင်မၼ်းဢိတ်းၼိုင်ႈၼႆၶႃႈၼေႃႈ။ ၶဝ်တႅမ်ႈဝႆႉယူႇတၢင်းလင်ၼႆၶႃႈၼႃႈ၊ တၢင်းလင်ဝႂ်ၸၢမ်းၵၢမ်ႇၼႆၶႃႈၼေႃႈ။ ၼိုင်ႈၼႆႉ သူးရၢင်းဝၼ်း တေပိုတ်ႇဝၼ်းထီႉ 7 ၼႆၶႃႈၼေႃႈ။ ဝၼ်းထီႉ 7 ၶၢဝ်းယၢမ်းတဵင်ႈဝၼ်း ၼႂ်းပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၶႃႈၼေႃႈ၊ တီႈၼိူဝ်လွႆတႆးလႅင်းၼႆၶႃႈ။ သွင်ၵေႃႈ ႁပ်ႉသူးရၢင်းဝၼ်းလႆႈ ၼႂ်းပၢင်ပွႆးၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၵႂႃႇဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၵေႃႈ ပေႃးဝႃႈပႃးၼႆၵေႃႈ ပႂ်ႉႁပ်ႉသူးၶႃႈၼေႃႈ။ ပေႃးဝႃႈ ပႃးၸိုဝ်ႈႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ တေၵႂႃႇဝၼ်းၸဝ်ႉၸၢတ်ႈၸိုင်ႈတႆးၼႆၵေႃႈ ယႃႇပေလိုမ်းသိုဝ်ႉၶႃႈၼေႃႈ။ သိုဝ်ႉဝႆႉယဝ်ႉၵေႃႈ ပဵၼ်ႁဝ်းၶႃႈၸၢမ်းၵၢမ်ႇၵေႃႈဝႃႈလႆႈ ယဝ်ႉၵေႃႈ ဢမ်ႇၼၼ်ၵေႃႈ ၶႃႈၸွႆႈထႅမ်ၸိူဝ်ႉၸၢတ်ႈ ပဵၼ်တူၼ်ႈတႃႇၼူၵွၼ်ႇ ၼေႃႇတႅၼ်းၶိူဝ်းၶႃႈၼႆၶႃႈၼေႃႈ။ သၢမ်ၵေႃႈ သင်ဝႃႈမီးသုၼ်ႇလီလႆႈသူးရၢင်းဝၼ်းသေ ယူႇတီႈၵႆၸိုင် ႁႂ်ႈၵပ်းသိုပ်ႇႁပ်ႉသူးရၢင်းဝၼ်းလႆႈ ထိုင်ဝၼ်းထီႉ 30 ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်ၽူႈၵၢမ်ႇလီ ယဝ်ႉၵေႃႈ ယူႇတီႈၵႆၼၼ်ႉၼႆၵေႃႈ ထိုင်ဝၼ်းထီႉ 30 ၼႆႉ ႁပ်ႉသူးရၢင်းဝၼ်းလႆႈ ႁပ်ႉသူးရၢင်းဝၼ်းလႆႈ ထိုင်ဝၼ်းထီႉ 30 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈပၼ်တၢင်းႁၼ်ထိုင် ၸဝ်ႈၼႃႈတီႈမီးပုၼ်ႈၽွၼ်းၶဝ် ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈပီႈၼွင်ႉ ၽူႈၵၢမ်ႇလီႁဝ်းၶႃႈ ယူႇတီႈၵႆၼႆၵေႃႈ ၸဝ်ႈၼႃႈတီႈမီးပုၼ်ႈၽွၼ်းၼၼ်ႉ လႆႈၵပ်းသိုပ်ႇႁႃၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶႃႈ ၵူၼ်းတီႈသိုဝ်ႉၵႂႃႇၼၼ်ႉၵေႃႈ ၵမ်ႈၽွင်ႈၵေႃႈ ၶႂ်ႈၸွႆႈထႅမ်ၼႆသိုဝ်ႉၼႆၶႃႈၼေႃႈ။ မၼ်းၸိုဝ်ႈဝႃႈ မၼ်းၵေႃႈမီးလၢႆၸိူဝ်ႉလၢႆမဵဝ်းၶႃႈ ၵေႃႈဢမ်ႇႁူႉလႆႈၵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉ ၵမ်ႈၽွင်ႈၵေႃႈ ၶႂ်ႈၸၢမ်းၵၢမ်ႇသိုဝ်ႉၵေႃႈမီး ၵမ်ႈၽွင်ႈၵေႃႈ ၸိူင်ႉဝႃႈၶႃႈၼေႃႈ သိုဝ်ႉဝႆႉယဝ်ႉၵေႃႈ ၶႂ်ႈလႆႈလႆႈဢမ်ႇလႆႈၵေႃႈယဝ်ႉၶႃႈၼေႃႈ။ သိုဝ်ႉဝႆႉႁႂ်ႈပဵၼ်တၢင်းၸွႆႈထႅမ်ၼႆၵေႃႈ သိုဝ်ႉဝႆႉၼၼ်ႉလၢႆၵေႃႈတေမီးၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈၽၢႆႇၸဝ်ႈၼႃႈတီႈမီးပုၼ်ႈၽွၼ်းၶဝ်ၵေႃႈ လီလႆႈၵပ်းသိုပ်ႇၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈၵၢမ်ႇလီႁဝ်းၶႃႈ ဢမ်ႇလႆႈယူႇဝႆႉၼႂ်းပၢင်ပွႆး ယူႇတီႈၵႆၵႆ ယူႇတၢင်းမိူင်းတႆး ၼၼ်ႉၵေႃႈ ယူႇဝႆႉၼႂ်းမိူင်းထႆး ဢမ်ႇလႆႈၵႂႃႇတီႈပၢင်ပွႆးၸွမ်းၼႆၵေႃႈ လီလႆႈၵပ်းသိုပ်ႇတိတ်းတေႃႇႁႃၶဝ်ၸဝ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၶဝ်ၸဝ်ႈပဵၼ်ၽူႈၵၢမ်ႇလီၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ဢမ်ႇလၢတ်ႈၵေႃႈ ၽၢႆႇပုၼ်ႈၽွၼ်းၶဝ်ၵေႃႈ တေၸတ်းဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈတေမႃးတူၺ်းထႅင်ႈ ၶေႃႈမၢႆ 4 ၼႆႉၼေႃႈ။ သင်ၸိူဝ်ႉဝႃႈ သိုဝ်ႉဝႆႉ ဝႂ်ၸၢမ်းၵၢမ်ႇ သင်ၸိူဝ်ႉဝႃႈ ပဵၼ်ၽူႈၵၢမ်ႇလီၼႆၵေႃႈ ႁဝ်းၶႃႈတေလႆႈမီးဝႂ်ၼႆႉဝႆႉၼႆၶႃႈၼေႃႈ။ ပေႃးဝႃႈပိူၼ်ႈထူဝ်းႁႃႁဝ်း ဢမ်ႇၼၼ်ၵေႃႈ ပိူၼ်ႈႁွင်ႉၸိုဝ်ႈႁဝ်း ၼႂ်းပၢင်ပွႆးၼႆၶႃႈၼေႃႈ။ ပေႃးဝႃႈမီးၵေႃႈ ႁဝ်းၶႃႈတေလႆႈဢဝ်ဝႂ်ၼႆႉၵႂႃႇၼႄပိူၼ်ႈၼႆၶႃႈၼႃႇ။ ဝႂ်ၼႆႉ တေဢမ်ႇလႆႈပၼ်ႁၢႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈပဵၼ်ၽူႈၵၢမ်ႇလီၼႆၵေႃႈ ပေႃးဝႃႈပိူၼ်ႈႁွင်ႉၸိုဝ်ႈႁဝ်းၶႃႈမႃး ဢမ်ႇၼၼ်ၵေႃႈ ပေႃးဝႃႈပိူၼ်ႈ ၸဝ်ႈၼႃႈတီႈႁဝ်းၶဝ် ၸဝ်ႈၼႃႈတီႈၽၢႆႇပုၼ်ႈဝိပုၼ်ႈၽွၼ်းၶဝ်ၼၼ်ႉၼေႃႈ ထူဝ်းမႃးၼႆၵေႃႈ ပေႃးဝႃႈၶႃႈၵႂႃႇႁပ်ႉသူးၼၼ်ႉၵေႃႈ ၶႃႈတေလႆႈဢဝ်ဝႂ်ၼႆၶႃႈၼႃႇ ဝႂ်ၸၢမ်းၵၢမ်ႇၼႆၶႃႈ တီႈႁဝ်းသိုဝ်ႉဝႆႉၼႆၶႃႈၼေႃႈ ၵႂႃႇၼႄၼႆၶႃႈၼေႃႈ ၵႂႃႇယိုၼ်ယၼ်ၼႆၶႃႈၼေႃႈ ဝႃႈပဵၼ်ႁဝ်းၶႃႈတႄႉ တူဝ်ႁဝ်းၶႃႈတႄႉၼႆၶႃႈၼေႃႈ။ တီႈဝႂ်ၸၢမ်းၵၢမ်ႇၵေႃႈ တေမီးၸိုဝ်ႈႁဝ်းႁေ ၸိုဝ်ႈ ယဝ်ႉၵေႃႈတီႈယူႇ ယဝ်ႉၵေႃႈမၢႆၽူင်းႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈတေမီးပႃးၸိုဝ်ႈၽူႈၵေႃႉဢၼ်တီႈမႃးၶၢႆပၼ်ၼၼ်ႉၶႃႈၼႃႇ ၶၢႆပၼ်ႁဝ်းၶႃႈၼႆၶႃႈၼေႃႈ။ ႁႃႈၵေႃႈ ဝႂ်ၸၢမ်းၵၢမ်ႇၼၼ်ႉ တေဢမ်ႇလႆႈမီးႁွႆးသိၵ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈသိုဝ်ႉဝႆႉဝႂ်ၸၢမ်းၵၢမ်ႇၼၼ်ႉ ႁဝ်းၶႃႈတေလႆႈၵဵပ်းဝႆႉလီလီၶႃႈၼႃႇ။ ယႃႇပေႁႂ်ႈမၼ်းၵွႆ ႁႂ်ႈမၼ်းသိၵ်ႇ ႁႂ်ႈမၼ်းယွၵ်းၼႆၶႃႈၼေႃႈ။ ႁႂ်ႈမၼ်း မိူၼ်ၸိူင်ႉဝႃႈ ႁႂ်ႈမၼ်းမႂ်ႇတိုၵ်ႉ တိုၵ်ႉမိူၼ်ၼႆၶႃႈၼေႃႈ။ ၶႃႈသိုဝ်ႉဝႆႉၵေႃႈ ႁိုင်ယဝ်ႉၼႆၶႃႈၼေႃႈ။ သိုဝ်ႉဝႆႉႁိုင်ယဝ်ႉၶႃႈ ၵေႃႈတိုၵ်ႉမႂ်ႇလီယူႇၼႆၶႃႈၼေႃႈ။ ၶႃႈဢမ်ႇၵႂႃႇယႃႉၵႂႃႇၶႅၵ်ႇၵႂႃႇၶီႇယင်ဝႃႈၼႆၶႃႈၼေႃႈ။ ပေႃးဝႃႈ ၵႂႃႇၶႅၵ်ႇၵႂႃႇၶီႇၼႆ ၵမ်းပေႃးလႆႈသူးရၢင်းဝၼ်းယႂ်ႇမႃး ၵမ်းၵူဝ်ဢမ်ႇလႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ယဝ်ႉလဵၼ်ႈၼႆၶႃႈၼေႃႈ။ ဢၼ်သူးရၢင်းဝၼ်းယႂ်ႇ သူးရၢင်းဝၼ်းယႂ်ႇ ဢမ်ႇၼၼ်ၵေႃႈ သူးရၢင်းဝၼ်းၼႆႉ ၶႂ်ႈလႆႈဢမ်ႇလႆႈၵေႃႈယဝ်ႉၶႃႈၼေႃႈ။ ႁဝ်းၶႃႈဝႆႉၸႂ်ၸွႆႈ ၸိူဝ်ႉၸၢတ်ႈၸွႆႈ ၼေႃႇတႅၼ်းၶိူဝ်းၶႃႈ ၸွႆႈလုၵ်ႈလၢၼ်ႁဝ်းၶႃႈၼႆၶႃႈၼေႃႈ။ ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ တၢင်းယိူင်းဢၢၼ်းတႄႉၵေႃႈ ဢမ်ႇၸႂ်ႈဝႃႈယိူင်းဢၢၼ်းၶႂ်ႈလႆႈၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈလႆႈၵေႃႈလီၼႆၶႃႈၼေႃႈ။ ၸူးၸႂ်တႄႉ ၶႂ်ႈလႆႈၼႆၶႃႈၼေႃႈ၊ ၶႂ်ႈလႆႈလူတ်ႉၼႆၶႃႈ၊ ၶႂ်ႈလႆႈလူတ်ႉဝီႇၵူဝ်ႇၼၼ်ႉလႄႈၶႃႈၼေႃႈ။ ပေႃးပဵၼ်လႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇပဵၼ်လႆႈၵေႃႈ ဢမ်ႇပဵၼ်ၶႃႈ၊ လႆႈယၢင်ႇၵေႃႈ ၵေႃႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ သူးရၢင်းဝၼ်းၼၼ်ႉ မီးယူႇ 19 မဵဝ်းၼႆၶႃႈၼေႃႈ။ ၵမ်းၶႃႈ ၸင်ႇၵွႆႈမႃးဢၢၼ်ႇၼႄၶႃႈၼေႃႈ ဝႃႈ သူးရၢင်းဝၼ်း 19 မဵဝ်းၼၼ်ႉ မီးဢီႈသင်လၢႆလၢႆၼႆၶႃႈၼေႃႈ။ ၶေႃႈႁူၵ်းၵေႃႈ သင်ဝႃႈ မၢႆသူးရၢင်းဝၼ်း ဢွၵ်ႇသွၼ်ႉၸိုင် တေၸူၵ်းၶိုၼ်းမႂ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းၸူၵ်းသူးရၢင်းဝၼ်းၼၼ်ႉၶႃႈၼႃႇ၊ ပေႃးဝႃႈ ၸူၵ်းၺႃး မၼ်းသွၼ်ႉၵၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ပုင်ႇတႅၵ်ႈဝႃႈ ၶႃႈၵေႃႈလႆႈလူတ်ႉၼႆၶႃႈၼေႃႈ၊ ဢဝ်ရၢင်းဝၼ်းယႂ်ႇယႂ်ႇၶႃႈၼေႃႈ။ ၶႃႈၵေႃႈလႆႈလူတ်ႉ ယဝ်ႉၵေႃႈ မီးတႄႉၵေႃႉၶႃႈထႅင်ႈၵေႃႉၼိုင်ႈ တီႈသိုဝ်ႉဝႆႉၵေႃႈ လႆႈလူတ်ႉမိူၼ်ၵၼ်ၼႆ ၸဝ်ႈၼႃႈတီႈၼၼ်ႉ တေၶိုၼ်းၸူၵ်းမႂ်ႇထႅင်ႈၵမ်းၼႆၶႃႈ။ တေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပၵ်းပိူင်မၼ်းၼႆၶႃႈၼေႃႈ တီႈၽၢႆႇၸဝ်ႈၼႃႈတီႈမီးပုၼ်ႈၽွၼ်း မုၵ်ႉၸုမ်းၼၢင်းယိင်းတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼေႃႈ ႁဵတ်းဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပၵ်းပိူင်မၼ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ၶႂ်ႈၵပ်းသိုပ်ႇတိတ်းတေႃႇ သင်ၸိူဝ်ႉဝႃႈ ပႆႇလႆႈသိုဝ်ႉၼၼ်ႉၶႃႈၼေႃႈ၊ ပႆႇလႆႈသိုဝ်ႉ ယဝ်ႉၵေႃႈ ၶႂ်ႈသိုဝ်ႉၼႆၵေႃႈ ၵပ်းသိုပ်ႇတိတ်းတေႃႇသိုဝ်ႉလႆႈ တီႈတၢင်းမၢႆၽူင်းၼႆၶႃႈၼေႃႈ။ မၢႆၽူင်းၵေႃႈ 065487 ၼႆၶႃႈၼေႃႈ၊ 4349 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မၢႆၽူင်း တၢင်းမိူင်းတႆးၶႃႈယူႇၼေႃႈ။ ပေႃးမီးပႃး 66 ၼႆႉ ပဵၼ်တၢင်းမိူင်းထႆးၶႃႈယူႇၼေႃႈ။ ၶႃႈၵေႃႈဢမ်ႇပေႃးႁူႉလီၼႆၶႃႈၼေႃႈ။ ပေႃးဝႃႈ သင်ၸိူဝ်ႉဝႃႈလၢတ်ႈၽိတ်းၵႂႃႇၼႆၵေႃႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈတေမီးလၢႆးၶဝ်ပႃးၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇႁူႉတီႈသိုဝ်ႉ ၶႂ်ႈသိုဝ်ႉၼႆၵေႃႈ ၵပ်းသိုပ်ႇမႃးတီႈၶႃႈၵေႃႈလႆႈယူႇၼႆၶႃႈၼေႃႈ။ ၵပ်းသိုပ်ႇမႃးတၢင်းၽဵတ်ႉၾဵတ်ႉပုၵ်ႉၶႃႈၵေႃႈလႆႈၼႆၶႃႈၼေႃႈ။ ၶွမ်ႇမႅၼ်ႉထၢမ်မႃးၼႆၶႃႈၼေႃႈ ပၼ်တၢင်းႁၼ်ထိုင်ၶႃႈၼေႃႈ။ ယဝ်ႉၵေႃႈတီႈတႂ်ႈၵွင်ႈၶေႃႈၵႂၢမ်းၼႆၶႃႈၼႃႇ တႅမ်ႈမႃးတီႈၼၼ်ႈၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇႁူႉတီႈသိုဝ်ႉမၼ်းၼႆၶႃႈၼေႃႈ။ ႁၼ်ၼႆ ၼႂ်းမိူင်းထႆးၵေႃႈတေမီးတူဝ်တႅၼ်းလၢႆလၢႆတီႈ လၢႆလၢႆတၢင်း လၢႆလၢႆၸုမ်းၼႆၶႃႈၼေႃႈ ဢဝ်ႁပ်ႉၵႂႃႇၶၢႆဝႆႉၼႆၶႃႈၼေႃႈ။ ၵေႃႈဢၼ်ၶႃႈႁူႉဝႆႉတႄႉၵေႃႈတေပဵၼ် မုၵ်ႉၸုမ်းၸၢဝ်းၶိူဝ်းတႆးၼႆၶႃႈၼေႃႈ တီႈယူႇၼႂ်းၵဵင်းမႆႇၼႆၶႃႈၼေႃႈ။ တွၼ်ႈတႃႇတၢင်းၵုင်းထဵပ်ႈတႄႉၵေႃႈတေပဵၼ် ၽႂ်ၼႆၵေႃႈ ဢၼ်ၼၼ်ႉတႄႉၵေႃႈ ပႆႇႁူႉလီတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶႃႈ ယူႇတၢင်းၵုင်းထဵပ်ႈ ယူႇၼႂ်းမိူင်းထႆး ယူႇတီႈလႂ်သေဢမ်ႇဝႃႈ ပေႃးဝႃႈၶႂ်ႈၸွႆႈထႅမ် ၶႂ်ႈသိုဝ်ႉၼႆၵေႃႈ ထၢမ်ၶႃႈမႃးလႆႈတၢင်းၽဵတ်ႉၾဵတ်ႉပုၵ်ႉၶႃႈၵေႃႈလႆႈၼႆၶႃႈၼေႃႈ။ တီႈၵွင်ႈၶေႃႈၵႂၢမ်းၼႆၶႃႈၼေႃႈ တႅမ်ႈမႃးၵေႃႈလႆႈၼႆၶႃႈၼေႃႈ။ ၶႃႈတေထၢမ်တိတ်းတေႃႇႁႃပၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈပႆႇလႆႈၸွႆႈထႅမ်ၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈပဵၼ်ၽွၼ်းလီတွၼ်ႈတႃႇၸိူဝ်ႉၸၢတ်ႈၶႃႈတႄႉတႄႉၼႆၶႃႈၼေႃႈ။ ၽွၼ်းလီၸိူဝ်ႉၸၢတ်ႈၶႃႈၵေႃႈၸႂ်ႈ လူၺ်ႈတႃႇၸွႆႈထႅမ်လူၺ်ႈၵေႃႈၸႂ်ႈ ယဝ်ႉၵေႃႈပဵၼ်ၽွၼ်းလီတႃႇတူဝ်ၶႃႈၵေႃႈၸႂ်ႈၼႆၶႃႈၼေႃႈ။ ၼိုင်ႈ လႆႈၵုသူဝ်ႇၼႆၶႃႈၼေႃႈ။ သွင်ၵေႃႈလႆႈ ပေႃးပဵၼ်ၽူႈၵၢမ်ႇလီၵေႃႈလႆႈႁပ်ႉသူးရၢင်းဝၼ်းပႃးၼႆၶႃႈၼေႃႈ။ သၢမ် သင်ၸိူဝ်ႉဝႃႈဢမ်ႇလႆႈႁပ်ႉသူးရၢင်းဝၼ်းၼႆၵေႃႈ ႁဝ်းၶႃႈယိၼ်းလီယိၼ်းၸူမ်းၸွမ်း ၸႃႉၸိူဝ်းပီႈၼွင်ႉၶႃႈတီႈပဵၼ်ၽူႈၵၢမ်ႇလီလႆႈၵႂႃႇၼႆၶႃႈၼေႃႈ။ ပဵၼ်ၵုသူဝ်ႇလၢႆလၢႆမဵဝ်းၶႃႈၼေႃႈ ဢၼ်ၼႆႉၶႃႈၼေႃႈ။ ဢူဝ်ႇၶေႇ ဢေႃႈၶႃႈ ၵမ်းၼႆႉႁဝ်းၶႃႈတေမႃးတူၺ်းသူးရၢင်းဝၼ်းမၼ်းၼႆၶႃႈၼေႃႈ။ မီးယူႇ 19 မဵဝ်းၼႆၶႃႈၼႃႇ။ ၽႂ်တေပဵၼ်ၽူႈၵၢမ်ႇလီၵေႃႈ ပႂ်ႉတူၺ်းၼႆၶႃႈၼေႃႈ။ ၼႂ်းဝၼ်းထီႉ 7 လိူၼ်ၵုမ်ႇၽႃႇၼႆၶႃႈၼေႃႈ။ ပႂ်ႉတူၺ်းၼၼ်ႉၶႃႈၼေႃႈ ဝႃႈတေပဵၼ်ၽႂ်ၼႆၶႃႈၼေႃႈ။ ၶႃႈၵေႃႈသိုဝ်ႉဝႆႉယူႇသၢမ်ဝႂ်ၶႃႈၼေႃႈ။ ၶႃႈၵေႃႈဢမ်ႇဝႃႈလႆႈၼႆၶႃႈၼေႃႈ။ ၵူၼ်းႁဝ်းၼႆႉၼႆၶႃႈၼေႃႈ ပိူၼ်ႈဝႃႈ ၵႂၢမ်းထုင်းဝႃႈဝႆႉ ၵႂၢမ်းထုင်းတႆးၶႃႈဝႃႈဝႆႉ ႁၼ်တူဝ်ဢမ်ႇႁၼ်ၵၢမ်ႇၼႆၶႃႈၼေႃႈ။ ၵူၼ်းဝႅၵ်ႇၽိုၼ်းမႃးတႄႉႁၼ်ယူႇၼႆၶႃႈၼေႃႈ။ ၵူၼ်းဝႅၵ်ႇၵၢမ်ႇမႃးတႄႉဢမ်ႇႁၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လီသိုဝ်ႉဝႆႉၼႆၶႃႈၼေႃႈ။ ယူႇၸၢင်ႈပဵၼ်ၽူႈၵၢမ်ႇလီၼႆၶႃႈ။ ယူႇၸၢင်ႈလႆႈလူတ်ႉဝီႇၵူဝ်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယဝ်ႉယွၵ်ႇၵၼ်ၼႆၶႃႈၼေႃႈ။ ႁႂ်ႈပဵၼ်တၢင်းႁုၼ်ႈတၢင်းၶူဝ်ၼႆၶႃႈၼေႃႈ။ ႁႂ်ႈပဵၼ်တၢင်းမူၼ်ႈသိူဝ်းၼႆၶႃႈ။ ဢေႃႈၶႃႈ ၼႂ်းသူးရၢင်းဝၼ်းမၼ်းတႄႉၵေႃႈ ၼိုင်ႈၵေႃႈတေပဵၼ်လူတ်ႉဝီႇၵူဝ်ႇၼႆၶႃႈၼေႃႈ။ လူတ်ႉဝီႇၵူဝ်ႇ 4x4 ၼႆၶႃႈၼေႃႈ။ ႁႅင်း 4x4 ၼိုင်ႈလမ်းၼႆၶႃႈ ၼိုင်ႈလမ်းၼႆၶႃႈ။ တွင်းဝႆႉၶႃႈၼေႃႈ။ ယဝ်ႉၵေႃႈသွင်ၵေႃႈတေပဵၼ် ႁွၼ်ႇတႃႇဝဵပ်ႉၼႆၶႃႈၼေႃႈ။ ႁွၼ်ႇတႃႇဝဵပ်ႉၵေႃႈတေပဵၼ်လူတ်ႉၶိူင်ႈၼၼ်ႉၶႃႈၼေႃႈ။ မေႃႇတေႃႇသၢႆႇသွင်ၵၼ်းၼႆၶႃႈ။ ယဝ်ႉၵေႃႈသၢႆၶေႃးၶမ်းၼႆၶႃႈၼေႃႈ။ သၢႆၶေႃးၶမ်း 2 ဝၢတ်ႇ ထိုင်ၶိုင်ႈမၢတ်ႈၼႆၶႃႈၼေႃႈ။ ဢၼ်ၼႆႉ 5 သႅၼ်ၼႆၶႃႈၼေႃႈ။ တေမီးပႃး မၼ်းၸင်ႇဝႃႈ သၢႆၶေႃးၶမ်းၼၼ်ႉၶႃႈၼေႃႈ။ 2 ဝၢတ်ႇ ထိုင် 1 မၢတ်ႈၼႆၶႃႈ။ 1 မၢတ်ႈၵေႃႈတေပဵၼ်ယူႇ ပေႃးပဵၼ်တၢင်းထႆးၵေႃႈ ၶိုင်ႈသလိုင်ၶႃႈယဝ်ႉ၊ ၼၼ်ႉၵေႃႈ သလိုင်ၶႃႈယဝ်ႉၼေႃႈ။ ၶႃႈၵေႃႈ ဢမ်ႇပေႃးၶႂ်ႈႁူႉလီၶႃႈၼေႃႈ လွင်ႈၶမ်းၶႃႈၼေႃႈ။ ၵွပ်ႈပိူဝ်ႈၶႃႈၵေႃႈ ဢမ်ႇပေႃးၶႂ်ႈသိုဝ်ႉလႄႈၶႃႈ၊ ဢမ်ႇမီးငိုၼ်းလႄႈၶႃႈၼေႃႈ။ ၶမ်းၵႃႈဢမ်ႇမီးငိုၼ်းလႄႈ ဢမ်ႇပေႃးၶႂ်ႈသိုဝ်ႉလႄႈၶႃႈ။ သီႇၵေႃႈ ၶွမ်ႇပိဝ်ႇတိူဝ်ႇ ၼူတ်ႉပုၵ်ႉၼႆၶႃႈ၊ ၼူတ်ႉပုၵ်ႉၼႆၶႃႈၼေႃႈ၊ တီႈပဵၼ်ၽပ်ႉၸိူင်ႉၼႆၶႃႈၼေႃႈ၊ ၼူတ်ႉပုၵ်ႉၼႆၶႃႈၼေႃႈ။ ၼိုင်ႈၼူတ်ႉပုၵ်ႉၵေႃႈ ၼိုင်ႈၶိူင်ႈၼႆၶႃႈၼေႃႈ၊ ၼိုင်ႈၶိူင်ႈၶႃႈၼေႃႈ။ ႁႃႈၵေႃႈ တေပဵၼ်ထီႇဝီႇၶႃႈၼေႃႈ၊ ထီႇဝီႇၵေႃႈ 42 ၼိဝ်ႉၼႆၶႃႈၼေႃႈ၊ 42 ၼိဝ်ႉ ႁႄႉ 32 ၼိဝ်ႉၼႆၶႃႈၼေႃႈ။ ထီႇဝီႇၵေႃႈ သွင်ၶိူင်ႈၼႆၶႃႈၼေႃႈ၊ သွင်ဢၼ်ၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈလႆႈထီႇဝီႇၼႆၵေႃႈ ယူႇတၢင်းလႂ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၸႂ်ႉထီႇဝီႇၶႃႈၼေႃႈ။ ႁူၵ်းၵေႃႈ ၸၢၵ်ႈၾႆးၼႆၶႃႈၼေႃႈ။ ၸၢၵ်ႈၾႆးၵေႃႈ ပေႃးပဵၼ်တၢင်းမိူင်းတႆးၶႃႈတႄႉၵေႃႈ ၶဝ်ပိူၼ်ႈၾႆးၾႃႉ ဢမ်ႇပေႃးၶႅမ်ႉၶႃႈၼေႃႈ။ ၾႆးၾႃႉ ဢမ်ႇပေႃးၶႅမ်ႉ။ ပေႃးပဵၼ်တၢင်းမိူင်းထႆးၼႆတႄႉၵေႃႈ ၾႆးၾႃႉမႃး 24 ၸူဝ်ႈမူင်း ၾႆးၾႃႉၶႅမ်ႉယူႇၼႆၶႃႈၼေႃႈ။ ပေႃးပဵၼ်တၢင်းမိူင်းတႆးၶႃႈတႄႉၵေႃႈ ၾႆးၾႃႉ ဢမ်ႇပေႃးၶႅမ်ႉၼႆ တေလႆႈၸႂ်ႉၸၢၵ်ႈၾႆးပႃးၼႆၶႃႈၼေႃႈ။ ပေႃးပဵၼ်တၢင်းဝၢၼ်ႈၼွၵ်ႈၶႃႈတႄႉ ၾႆးဢမ်ႇလႆႈၶႃႈလူးၼေႃႈ၊ ၵႃႈလႆႈၸႂ်ႉၸၢၵ်ႈၾႆးၶႃႈၼေႃႈ။ ၽႂ်တေႁူႉၶႃႈၼေႃႈ ဢၼ်ၽူႈၵၢမ်ႇလီၶႃႈၼႆႉ တေယူႇတၢင်းမိူင်းတႆးၶႃႈၼႄႇ တေယူႇၼႂ်းမိူင်းထႆးၶႃႈၼႄႇ ဢမ်ႇၼၼ်ၵေႃႈ တေယူႇတၢင်းၼိူဝ်လွႆပုၼ်ႉၶႃႈၼႄႇ ၼႆၶဝ်ၶႃႈၵေႃႈ ဢမ်ႇႁူႉလႆႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူႈမီးပုၼ်ႈၽွၼ်းၶဝ် ၸတ်းပႃး သူးရၢင်းဝၼ်း ၸၢၵ်ႈၾႆးၼႆၶႃႈၼေႃႈ၊ ၸၢၵ်ႈၾႆး ၼိုင်ႈၶိူင်ႈၼႆၶႃႈ။ ၸဵတ်းၵေႃႈ တေပဵၼ် ထႅပ်ႉလဵတ်ႉၼႆၶႃႈၼေႃႈ။ ထႅပ်ႉလဵတ်ႉၵေႃႈ တေပဵၼ် ယႂ်ႇယႂ်ႇၼၼ်ႉၶႃႈၼေႃႈ၊ သီႇၸဵင်ႇၼၼ်ႉၶႃႈၼႃႇ။ ထႅပ်ႉလဵတ်ႉၼိုင်ႈၶိူင်ႈၼႆၶႃႈ၊ ထႅပ်ႉလဵတ်ႉၼိုင်ႈၶိူင်ႈၼႆၶႃႈၼေႃႈ။ ၼႂ်း 19 မဵဝ်းၼႆႉ ပေႃးသမ်ႉဝႃႈ ႁဝ်းၶႃႈဢမ်ႇလႆႈမဵဝ်းၼိုင်ႈ လႆႈၵႂႃႇမဵဝ်းၼိုင်ႈၼႆၵေႃႈ ယိၼ်းလီယိၼ်းၸူမ်းၸွမ်းယူႇၼႆၶႃႈၼေႃႈ။ ၽႂ်လႆႈၵႂႃႇၵေႃႈ ယိၼ်းၸူမ်းၸွမ်းယူႇၼႆၶႃႈ။ ပႅတ်ႇၵေႃႈ သမၢတ်ႉၾူၼ်းၼႆၶႃႈၼေႃႈ။ သမၢတ်ႉၾူၼ်းၵေႃႈ မိုဝ်းထိုဝ်ၼႆၶႃႈၼေႃႈ။ တီႈမိုဝ်းထိုဝ်ၼႆႉၵေႃႈ တေပဵၼ်ႁူၵ်းၶိူင်ႈၼႆၶႃႈၼေႃႈ၊ မိုဝ်းထိုဝ်ႁူၵ်းၶိူင်ႈၼႆၶႃႈ။ ၵဝ်ႈၵေႃႈ တေပဵၼ်တူႈယဵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ပႆႇမီးတူႈယဵၼ်ၵေႃႈ ၶႂ်ႈလႆႈတူႈယဵၼ်ၵေႃႈ ယူႇၸၢင်ႈလႆႈယူႇၼႆၶႃႈၼေႃႈ။ တူႈယဵၼ်ၼိုင်ႈၶိူင်ႈၼႆၶႃႈ၊ တူႈယဵၼ်ၼိုင်ႈၶိူင်ႈ 10 ၵေႃႈ ၸၢၵ်ႈယဵပ်ႉၶူဝ်းၼႆၶႃႈၼေႃႈ၊ ၸၢၵ်ႈယဵပ်ႉၶူဝ်းၼႆႉ သၢမ်ၶိူင်ႈၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ တၢင်းမိူင်းတႆးသေဢမ်ႇဝႃႈ တၢင်းမိူင်းထႆးသေဢမ်ႇဝႃႈၼႆၶႃႈၼေႃႈ၊ ၵမ်ႈၼမ်ၵေႃႈ ပီႈၼွင်ႉၶႃႈ တၢင်းမိူင်းထႆး ပီႈၼွင်ႉတႆးၶႃႈ မႃးႁဵတ်းၵၢၼ်ယူႇၼႂ်းမိူင်းထႆး မႃးယူႇၼႂ်းမိူင်းထႆးၵေႃႈ ၵမ်ႈၼမ်ၵေႃႈ တေယဵပ်ႉသိူဝ်ႈၽႃႈ သိူဝ်ႈၶူဝ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈလီၼႆၶႃႈၼေႃႈ၊ ပေႃးဝႃႈလႆႈၸၢၵ်ႈယဵပ်ႉၶူဝ်းၼႆၶႃႈၼေႃႈ၊ ယဵပ်ႉၶူဝ်းတႆးၶၢႆၼႆၶႃႈၼေႃႈ။ 11 ၵေႃႈ လူတ်ႉထိပ်ႇၸဵတ်းလမ်းၼႆၶႃႈၼေႃႈ၊ လူတ်ႉထိပ်ႇ 11 ၵေႃႈ တေပဵၼ်လူတ်ႉထိပ်ႇ ၼၼ်ႉၵေႃႈ ႁွင်ႉဝႃႈ ၸၵ်ႉၵယၢၼ်းၼႆၶႃႈၼေႃႈ၊ ပေႃးတၢင်းထႆးၶႃႈၼေႃႈ၊ ပေႃးတၢင်းတႆးၵေႃႈ လူတ်ႉထိပ်ႇၶႃႈၼေႃႈ၊ လူတ်ႉထိပ်ႇၸဵတ်းၵၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးလူဝ်ႇဢွၵ်ႇဢဵၼ်ႁႅင်းၼႆၶႃႈၼေႃႈ၊ ဢွၵ်ႇၵမ်လင်းၵၢႆ ဢွၵ်ႇဢဵၼ်ႁႅင်းမႃးၵေႃႈ ဢွၵ်ႇဢဵၼ်ႁႅင်းမႃးၵေႃႈ ၶီႇလဵၼ်ႈၼႆၶႃႈၼေႃႈ။ လူတ်ႉထိပ်ႇၸဵတ်းလမ်းၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ မၢႆၶရူဝ်ႇဝဵပ်ႉၼႆၶႃႈၼေႃႈ၊ 12 ၵေႃႈ မၢႆၶရူဝ်ႇဝဵပ်ႉၼႆၶႃႈ။ မၢႆၶရူဝ်ႇဝဵပ်ႉၵေႃႈ ပႂ်ႉဢုၼ်ႇၵိၼ်ၶဝ်ႈ ဢုၼ်ႇၵိၼ်ၽၵ်းၼၼ်ႉၶႃႈၼေႃႈ။ ပေႃးဝႃႈ ႁဝ်းၶႃႈမီးၽၵ်းၵေႃႈ ပေႃးဢမ်ႇတၼ်းႁုင်ၵေႃႈ ပေႃးမီးၽၵ်း ႁဝ်းၶႃႈသႂ်ႇတူႈယဵၼ်ဝႆႉၵေႃႈ ဢဝ်မႃးဢုၼ်ႇၵိၼ်ၼၼ်ႉၶႃႈၼေႃႈ။ မၢႆၶရူဝ်ႇဝဵပ်ႉၼႆၶႃႈ၊ မၢႆၶရူဝ်ႇဝဵပ်ႉၼိုင်ႈၶိူင်ႈၼႆၶႃႈၼေႃႈ။ ယဝ်ႉၵေႃႈ ၶိူင်ႈၸႂ်ႉၾႆးၾႃႉ ဢၼ်ပဵၼ်တီႈၸႂ်ႉသႅင်လႅတ်ႇၼၼ်ႉၶႃႈၼႃႇ၊ မၼ်းၸင်ႇတေပဵၼ်ၶႅပ်းၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေယၢမ်ႈႁၼ်ၵၼ်ၼႆၶႃႈၼေႃႈ။ ပဵၼ်ၶႅပ်းၼၼ်ႉၵေႃႈ ၶိူင်ႈၸႂ်ႉၾႆးၾႃႉၼႆႉ 30 ဢၼ်ၼႆၶႃႈၼေႃႈ၊ 30 ဢၼ်ၼႆၶႃႈ။ 30 ဢၼ်ၼႆႉ မၼ်း ၵူၼ်းတီႈလႆႈၵႂႃႇၼၼ်ႉ မၼ်းၸင်ႇဝႃႈ မီးႁဝ်းၵေႃႉလဵဝ်ၶႃႈၼႃႇၼေႃႈ။ မၼ်းၸင်ႇဝႃႈ တေမီးႁႃႈၵေႃႉၼႆႉ ႁူၵ်းၵေႃႉၼႆႉ ႁဝ်းၶႃႈၵေႃႈ တေဢမ်ႇလမ်းႁူႉလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈလႆႈၵႂႃႇၼႆၵေႃႈ ၶိူင်ႈၸႂ်ႉၾႆးၾႃႉ ၶိူင်ႈၸႂ်ႉၾႆးၾႃႉသႅင်လႅတ်ႇၼႆၶႃႈၼေႃႈ 30 ၶိူင်ႈၼႆၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ မေႃႈႁုင်ၶဝ်ႈၾႆးၾႃႉ 10 ဢၼ်ၼႆၶႃႈၼေႃႈ၊ မေႃႈႁုင်ၶဝ်ႈ 10 ဢၼ်။ ယဝ်ႉၵေႃႈ မႃးထႅင်ႈ ၽတ်ႉလူမ်းၼႆၶႃႈၼေႃႈ၊ ၽတ်ႉလူမ်း 10 ဢၼ်ၼႆၶႃႈ၊ ၽတ်ႉလူမ်း 10 ဢၼ်။ ယဝ်ႉမႃးထႅင်ႈ ၶိူင်ႈပၼ်ႇသၢမ်ၶိူင်ႈၼႆၶႃႈၼေႃႈ။ ၶိူင်ႈပၼ်ႇၼႆႉ မၼ်းၸင်ႇပဵၼ်မေႃႇတႃႇၼႆၶႃႈၼေႃႈ၊ ၶိူင်ႈၸုပ်ႇၼမ်ႉၶႃႈ။ ပေႃးပဵၼ်တၢင်းမိူင်းထႆးၼႆၵေႃႈ တေဢမ်ႇပေႃးၵႆႉၸႂ်ႉၵၼ်ၶႃႈၼေႃႈ၊ ၵွပ်ႈပိူဝ်ႈၸႂ်ႉၼမ်ႉပပႃး ၸႂ်ႉၼမ်ႉတီႈပိူၼ်ႈမႃး ပိူၼ်ႈတေႃႇမႃးၵေႃႈၶႃႈၼေႃႈ။ ပေႃးပဵၼ်တၢင်းမိူင်းႁဝ်းတႄႉၵေႃႈ ပဵၼ်ၶိူင်ႈၸၼ်ၼမ်ႉၼႆၶႃႈၼေႃႈ၊ ၸၼ်ၼမ်ႉၶိုၼ်ႈ။ ၵေႃႈမိူင်းႁဝ်းၶႃႈၵေႃႈ ၶဝ်ပိူၼ်ႈမီးၼမ်ႉမေႃႇၶႃႈၼေႃႈ၊ ၸႂ်ႉၵၼ် ၸႂ်ႉၼမ်ႉမေႃႇၵၼ်ၼႆလႄႈ တေၸႂ်ႉပႃးၶိူင်ႈၸၼ်ၼမ်ႉၶႃႈၼေႃႈ၊ ၶိူင်ႈၸၼ်ၼမ်ႉ ၶိူင်ႈပၼ်ႇသၢမ်ၶိူင်ႈၼႆၶႃႈၼေႃႈ။ ယဝ်ႉၵေႃႈ မေႃႈယၢင်ႈၾႆးၾႃႉႁႃႈလုၵ်ႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ မေႃႈယၢင်ႈ မိူၼ်ၸိူင်ႉဝႃႈ မီးပႃးယၢင်ႈၼိူဝ်ႉၼိုင်ႈၶႃႈၼေႃႈ။ ပေႃးဝႃႈၵႆႉၵိၼ်မူၵထၵၼ်ၸိူင်ႉၼႆၶႃႈၼေႃႈ၊ ပေႃးပဵၼ်တၢင်းမိူင်းထႆးၶႃႈၼေႃႈ၊ ပဵၼ်တၢင်းမိူင်းတႆးၵေႃႈ ၵိၼ်ယူႇၶႃႈၼေႃႈ။ မၼ်းပဵၼ်ၵႆႉၵိၼ်မူယၢင်ႈၶႃႈၼႃႇ၊ မူယၢင်ႈ ၵႆႇယၢင်ႈ ၸိူင်ႉၼႆၶႃႈၼေႃႈ။ မေႃႈယၢင်ႈၼိုင်ႈ မေႃႈယၢင်ႈႁႃႈလုၵ်ႈၼႆၶႃႈၼေႃႈ၊ မေႃႈယၢင်ႈႁႃႈလုၵ်ႈ။ မေႃႈတူမ်ႈမေႃႈၶၢင် ပဵၼ်ၸုမ်ႇၼႆၶႃႈၼေႃႈ၊ ဢၼ်ၼႆႉၵေႃႈ 10 ၸုမ်ႇၼႆၶႃႈ၊ 10 ၸုမ်ႇၶႃႈ။ ယဝ်ႉၵေႃႈ မႃးထႅင်ႈၵမ်းမၢႆ 19 ၵေႃႈ ဢုမ်ၼမ်ႉၼႆၼႃႇ၊ ဢုမ်ၼမ်ႉသတီးၼႆၶႃႈ၊ ဢုမ်ၼမ်ႉတွၼ်ႈတႃႇသႂ်ႇၵိၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ်သူးရၢင်းဝၼ်းမၼ်း မီးယူႇ 19 မဵဝ်းၼႆၶႃႈၼေႃႈ။ ယႃႇပေလိုမ်းၵႂႃႇသိုဝ်ႉၵၼ်ၶႃႈၼေႃႈ၊ ၵႂႃႇသိုဝ်ႉပၼ်ႁႅင်းၵၼ်ၶႃႈၼေႃႈ၊ သိုဝ်ႉပၼ်ႁႅင်းၵၼ်ၼမ်ၼမ်ၼႆၶႃႈၼေႃႈ။ တေႃႈလဵဝ်ၵေႃႈ တိုၵ်ႉဢႅပ်ႇတေမီးယူႇၼႆၶႃႈၼေႃႈ၊ ႁၼ်ၽၢႆႇၽူႈမီးပုၼ်ႈၽွၼ်းႁဝ်းၶႃႈ မုၵ်ႉၸုမ်းၼၢင်းယိင်းတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး မႃးထၢႆႇထွတ်ႈသူတ်ႇလၢတ်ႈၼႄ ၼႂ်းလၢႆးၵၢၼ် ႁၼ်ၶဝ်မႃးလၢတ်ႈၼႄယူႇၼႆၶႃႈၼေႃႈ၊ မႃးပိုၼ်ၽၢဝ်ႇၼႆၶႃႈၼေႃႈ၊ မႃးပိုၼ်ၽၢဝ်ႇၼႄယူႇၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈတၢင်း တွၼ်ႈတႃႇတေၸွႆႈထႅမ်ၵၢၼ်ၸိူဝ်ႉၸၢတ်ႈ တွၼ်ႈတႃႇၼေႃႇတႅၼ်းၶိူဝ်းႁဝ်းၶႃႈၼႆၶႃႈၼေႃႈ၊ မႃးလၢတ်ႈၼႄပၼ်ၵၼ်ၼႆၶႃႈ။ ၵႂႃႇသိုဝ်ႉပၼ်ႁႅင်းလႆႈၼႆၶႃႈၼေႃႈ၊ ဝႂ်ၸၢမ်းၵၢမ်ႇၼႆၶႃႈၼေႃႈ၊ ႁႃၽူႈၵၢမ်ႇလီၵေႃႈဝႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ၵၢၼ်ၸွႆႈၸိူဝ်ႉၸၢတ်ႈ တွၼ်ႈတႃႇၸိူဝ်ႉၸၢတ်ႈ တွၼ်ႈတႃႇလုၵ်ႈဢွၼ်ႇၼေႃႇတႅၼ်းၶိူဝ်းၶႃႈၵေႃႈၸႂ်ႈၼႆၶႃႈၼေႃႈ၊ တွၼ်ႈတႃႇႁဵတ်းသၢင်ႈႁူင်းႁဵၼ်း တီႈၵွင်းမုင်ႈမိူင်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈတၢင်းႁူႉတၢင်းႁၼ်ၼႆၶႃႈၼေႃႈ မႃးၽၢၵ်ႇတွၼ်ႈပၼ်ၵၼ်ၼႆၶႃႈၼေႃႈ။ တၢင်းႁူႉတၢင်းႁၼ်ၵေႃႈၸႂ်ႈ ယဝ်ႉၵေႃႈ ၵွပ်ႈပိူဝ်ႈမၼ်းပဵၼ်ၽွၼ်းလီ တွၼ်ႈတႃႇလုၵ်ႈဢွၼ်ႇႁဝ်းၶႃႈၼႆၶႃႈၼေႃႈ၊ ဢဝ်မႃးမွၵ်ႇလၢတ်ႈပၼ်ၵၼ်ၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယႃႇပေလိုမ်းၶႃႈၼေႃႈ၊ တိတ်းတၢမ်းပၼ်ႁႅင်းဢိတ်းၼိုင်ႈၼႆၶႃႈၼေႃႈ၊ ပၼ်ႁႅင်းၶႃႈလႆႈတီႈၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈၵႂႃႇပၼ်ႁႅင်းတီႈၶျွင်ႈယူႇထုပ်ႉၼႆၵေႃႈ ၵႅဝ်ႈၸႂ်ၼႆၶႃႈၼေႃႈ။ ပေႃးဝႃႈၵႂႃႇတိတ်းတၢမ်းတီႈၶျွင်ႈယူႇထုပ်ႉၶႃႈၵေႃႈ တဵၵ်းပႃးပၼ်ႁိင်ႇဢိတ်းၼိုင်ႈၼႆၶႃႈၼေႃႈ။ ပေႃးၶႃႈတဵၵ်းပၼ်ႁိင်ႇၵေႃႈ ပေႃးမၼ်းၸိူင်ႉဝႃႈ ၶႃႈဢဝ်ဝီႇတီႇဢူဝ်ႇလူင်းၼႆၵေႃႈ ပီႈၼွင်ႉၶႃႈ ဢၼ်တိတ်းတၢမ်းဝႆႉၼႆၵေႃႈ တေႁၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆးၵၢၼ်တၢင်းႁူႉတၢင်းႁၼ်ၼႆၶႃႈၼေႃႈ။ တၢင်းႁူႉတၢင်းႁၼ်ၵေႃႈ တေမီးလၢႆလၢႆၸိူဝ်ႉလၢႆလၢႆမဵဝ်းၼႆၶႃႈၼေႃႈ။ တေမီး မၢင်ပွၵ်ႈၵေႃႈ တေမီးၵႂၢမ်းတႃႉၵၼ်ၼႆ ဢၼ်ၼၼ်ႉၵေႃႈ မၢင်ပွၵ်ႈၵေႃႈ တေပဵၼ် ၵဵဝ်ႇၵပ်းပၢႆးယူႇလီၶႃႈၼႄႇၼႆၶႃႈၼေႃႈ။ မၢင်ပွၵ်ႈၵေႃႈ တေပဵၼ်ၵဵဝ်ႇၵပ်းတၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈဝတ်းလွင်ႈဝႆၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ် လွင်ႈလုမ်းလႃးပၢႆးယူႇလီတူဝ်ၶႃႈၼႆၶႃႈၼေႃႈ။ မိူင်းတူၼ်ႈၶႃႈၼေႃႈ ၶၼ်ႈတွၼ်ႈဢွၼ်တၢင်းၼၼ်ႉၶႃႈၼေႃႈ ၸူဝ်ႈၶႃႈပႆႇပဵၼ်တႄႉၶႃႈၼေႃႈ။ ၸိူင်ႉဝႃႈႁဝ်းၶႃႈပႆႇၶႆႈပႆႇၼၢဝ်ၼႆၵေႃႈ ႁဝ်းၶႃႈတေလႆႈႁႄႉၵင်ႈဝႆႉၶႃႈၼေႃႈ။ မၢင်မိူဝ်ႈမၢင်ပွၵ်ႈၵေႃႈ တေပဵၼ်ၵဵဝ်ႇၵပ်း တၢင်းႁူႉတၢင်းႁၼ် လွပ်ႈတူဝ်ႁဝ်းၶႃႈၼႆၶႃႈၼေႃႈ ဢဝ်မႃးလၢတ်ႈၼႄပၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈဢဝ်လွင်ႈတၢင်း ၵဵဝ်ႇၵပ်းဝႂ်ၸၢမ်းၵၢမ်ႇၼႆၶႃႈၼေႃႈ မႃးလၢတ်ႈၼႄပၼ် မႃးပိုၼ်ၽၢဝ်ႇပၼ် ႁႂ်ႈပီႈၼွင်ႉၶႃႈ ပေႃးလႆႈႁူႉၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပႆႇလႆႈသိုဝ်ႉၵေႃႈ သိုဝ်ႉၸွႆႈထႅမ်လႆႈၼႆၶႃႈၼေႃႈ။ ၼိုင်ႈဝႂ်ၵေႃႈ ပေႃးတၢင်းမိူင်းထႆးၵေႃႈ တေပဵၼ် 100 ဝၢတ်ႇၼႆၶႃႈၼေႃႈ။ ပေႃးတၢင်းမိူင်းတႆးၶႃႈၵေႃႈ တေပဵၼ်ယူႇ 5000 ဝၢတ်ႇ 5000 ပျႃးၼၼ်ႉၶႃႈၼေႃႈ။ သိုဝ်ႉပၼ်ႁႅင်းလႆႈယူႇၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်မႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။